မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸႄႈဝဵင်းမိူင်းၵိုင် တေၸတ်းႁဵတ်းပွႆးတၢင်ႇထီး ၵွင်းမူးမႅတ်ႉတႃႇမင်ႇၵလႃႇၸုမ်ႈမိူင်း ၵွင်းၼၢင်းဢူးပဵမ်ႇ။ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမိူင်းၵိုင် တေဢွၼ်ၵၼ်ၸတ်းႁဵတ်းပွႆးတၢင်ႇထီး ၵွင်းမူးမႅတ်ႉတႃႇမင်ႇၵလႃႇၸုမ်ႈမိူင်း ၵွင်းၼၢင်းဢူးပဵမ်ႇၼႆသေ မီးၵူၼ်းမိူင်းၶိုၼ်ႈႁွတ်ႈ ယွၼ်းဢဝ်ၵုသူဝ်ႇတင်းၼမ်တင်းလၢႆ ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ဢေႇပရႄႇ ပီ 2022 လိူၼ် 5 လွင်ႈ 12 ၶမ်ႈ ပီတႆး 2116 ၼီႈ ၶၢဝ်းယၢမ်းၵၢင်ၼႂ် 9 မူင်းပၢႆပၢႆၼၼ်ႉ တီႈၼႂ်းဝဵင်းမိူင်းၵိုင် မီးပၢင်ပွႆးပၢင်းဢဝ်ထီး ၵွင်းမူးၼၢင်းဢူးပဵမ်ႇ ပၢၼ်လဵပ်ႈဝဵင်း တေႃႇပေႃးႁွတ်ႈထိုင် ၵွင်းမူးမူၺ်ႇတေႃႇလူင် တီႈၼႂ်းဝဵင်းမိူင်းၵိုင်သေ ပေႃးထိုင်မႃးဝၼ်းထီႉ 11 ထိုင်ဝၼ်းထီႉ 14 လိူၼ်မေႇ ပီ 2022 ၼႆၸိုင် တေၸတ်းႁဵတ်းပွႆးတၢင်ႇထီး ၵွင်းမူးမႅတ်ႉတႃႇမင်ႇၵလႃႇၸုမ်ႈမိူင်း ၵွင်းၼၢင်းဢူးပဵမ်ႇ ဝႃႈၼႆ။ ၸွမ်းၼင်ႇၼႂ်းၶၢပ်ႈမၢႆပၢင်ပွႆးမီးၼၼ်ႉ ပေႃးထိုင်မႃးဝၼ်းထီႉ 11 လိူၼ်မေႇ ပီ 2022 လိူၼ် 6 မႂ်ႇ 12 ၶမ်ႈ ပီတႆး 2116 ၼီႈ သင်ႇၶၸဝ်ႈလႄႈ ၽူႈမီးပုၼ်ႈၽွၼ်းၶဝ် ၵူႈတီႈၵူႈတၢင်း ႁွတ်ႈထိုင်တီႈပၢင်ပွႆးလႄႈ တေႁဵတ်းၵႂႃႇၸွမ်းၼင်ႇၶၢပ်ႈမၢႆပၢင်ပွႆး ဝၼ်းလႂ်ဝၼ်းၼၼ်ႉမီးသေ ပေႃးထိုင်မႃးဝၼ်းထီႉ 14 လိူၼ်မေႇ ပီ 2022 ဝၼ်းလိူၼ် 6 မူၼ်း ပီတႆး 2116 ၼီႈ ၶၢဝ်းယၢမ်းၵၢင်ၼႂ် 9 မူင်း တေလူႇတၢၼ်းယၢတ်ႇၼမ်ႉ ထွမ်ႇတြႃးထမ်းၸဝ်ႈ။ ယၢမ်းၵၢင်ဝၼ်း 12 မူင်းၼၼ်ႉ ၸင်ႇတေဢဝ်ထီး တၢင်ႇၼိူဝ်ၸီးၵွင်းမူးလႄႈ တၢင်ႇဢၼေႇၵၸႃႇၵွင်းမူးလႄႈ ပၢင်ပွႆးတၢင်ႇထီးယဝ်ႉတူဝ်ႈ ဝႃႈၼႆ။ တီႈၼႂ်းၸႄႈဝဵင်းမိူင်းၵိုင်ၼႆႉ ဢိင်ၼိူဝ်ငဝ်းလၢႆးတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းလႄႈ လၢႆလၢႆပီပူၼ်ႉမႃးၼႆႉတႄႉ ပွႆးလိူၼ် 4 မူၼ်း လိူၼ် 4 မိူင်းၵိုင် ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈၸတ်းႁဵတ်းပၢင်ပွႆးယႂ်ႇၵိုၼ်းၶွၼ်ႈ ၼင်ႇမိူဝ်ႈဢွၼ်တၢင်းသေ ၵူၺ်းလႆႈဢိင်ၼိူဝ်ငဝ်းလၢႆးၸတ်းႁဵတ်းၵႂႃႇၸွမ်းၼင်ႇ ၽိင်ႈထုင်းႁိတ်ႈႁွႆႈမီးဝႆႉၼၼ်ႉၵူၺ်းၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆၶႃႈ။ မႂ်ႇသုင်ၶႃႈ။